မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵူၼ်းမိူင်းႁူမ်ႈတုမ်ႁူမ်ႈၵၼ်လၢႆၵေႃႉႁဵဝ်ၵေႃႈ မီးလွင်ႈလွမ်ႉၶွပ်ႇ รปภ. ၾၢႆႇဢဝ်ႁူမ်ႇလူမ်ႈ တၢင်းႁဝ်းတႄႉၵေႃႈ တေႁွင်ႉၵၼ်ဝႃႈ ယၢမ်းၼႆၼေႃႈ။ ပေႃးယဝ်ႉၵေႃႈ မတ်ႉတိၼ်မတ်ႉမိုဝ်းဝႆႉသေ ၵမ်းၼၼ်ႉ ၸိူဝ်းၶဝ်ၼႆႉၵေႃႈ လႆႈလွမ်လၵ်ႉဢဝ်သၢႆၾႆးၼႆႉၵႂႃႇၶႃႈ။ တေတူၵ်းသွၼ်ႇမႅၼ်ႈငိုၼ်းၼႆႉ မွၵ်ႈ 600,000 ၸိူဝ်းၼႆႉ ႁဵတ်းၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ဢဝ်ၶၢဝ်းယၢမ်း 2 ဝၼ်းၶႃႈသေလႄႈ တီႉၺွပ်းၵုမ်းတူဝ်ၸိူဝ်းၶဝ်လႆႈယဝ်ႉ သီႇၵေႃႉ။ သိုပ်ႇၼႆႉၵႂႃႇၵေႃႈ တေၸွမ်းႁႃတူဝ်ၵေႃႉပဵၼ်ႁူဝ်ၼႃႈ လႄႈ ၵူၼ်းဢၼ်ၵဵဝ်ႇၶွင်ႈ ၼႂ်းလွင်ႈတၢင်းပွၵ်ႈၵမ်းၼႆႉၵႂႃႇ ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ၽွင်းၵၢင်ၶိုၼ်းလိုၵ်ႉလိုၵ်ႉ ႁဵတ်းၸိူင်ႉၼႆၼေႃႈ။ တေလႆႈဝႃႈပဵၼ်ၵၢင်ၶိုၼ်းလိုၵ်ႉ သမ်ႉပေႃးယၢင်ႈၶဝ်ႈၸူး ၵၢင်ၼႂ်ၸဝ်ႉၸဝ်ႉ ၶွင်ဝၼ်းထီႉ 4 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃး တီႈႁဵတ်းၵၢၼ်တီႈၼိုင်ႈ ဢၼ်မီးဝႆႉယူႇတီႈဢိူင်ႇၼွင်ဢီးရုၼ်း ၸႄႈဝဵင်းဝၢၼ်ႈပိုင်ႈ ၸႄႈတွၼ်ႈၶျူၼ်းပူႇရီႇၶႃႈ။ ၵူၼ်းႁဵတ်းၵၢၼ်ဢဝ်ႁူမ်ႇလူမ်ႈ ဢမ်ႇၼၼ် တီႈႁွင်ႉဝႃႈယၢမ်းၼေႃႈ ၵေႃႈႁဵတ်းၼႃႈတီႈပုၼ်ႈၽွၼ်းဝႆႉယူႇ ႁဵတ်းၸိူင်ႉၼႆၶႃႈၼႃ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈထတ်းတူၺ်းၵွင်ႈထၢႆႇ CCTV ၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ် မီးၵူၼ်းၸၢႆးလၢႆလၢႆၵေႃႉ မွၵ်ႈ 10 ၸိူဝ်းၼႆႉ လုၵ်ႉၵွၼ်ႇၶႃႈဝႃႈ ၶဝ်ႈမႃးၼႂ်းပိုၼ်ႉတီႈတီႈၼၼ်ႈႁေ မၼ်းမိူၼ်ၸိူင်ႉၼင်ႇ ၶဝ်မီးလွင်ႈႁၢင်ႈႁႅၼ်းမႃးၼင်လီၶႃႈ။ မီးၵႃးၼႆႉသွင်လမ်းၼႆဢေႃႈ။ ၵမ်းၼႆႉ ၶဝ်ၼႆႉၵေႃႈ ဢဝ်ၵႃးၼႆႉၵိုတ်းဝႆႉတၢင်းၼွၵ်ႈႁေ လႄႈ ၸိူဝ်းၶဝ်ၼႆႉၵေႃႈ ၶဝ်ႈၵႂႃႇတၢင်းၼႂ်းၼၼ်ႉၶႃႈ။ ယိူင်းမၢႆလူင်ၶဝ်တႄႉၵေႃႈ ၵႂႃႇဢဝ်သၢႆၾႆးဢၼ်မႂ်ႇမၼ်းႁေၼႆႉ ၵႃႈၶၼ်မၼ်းၼႆႉတႄႉၵေႃႈ သွၼ်ႇၼႆႉပဵၼ်လၢႆသႅၼ်လုၵ်ႉၵွၼ်ႇၼႆၶႃႈၼေႃႈ။ တီႈဢၼ်ပိူၼ်ႈၵဵပ်းဝႆႉတီႈၼႂ်းသႆႉငၢၼ်း ပိုၼ်ႉတီႈဢၼ်ပိူၼ်ႈႁဵတ်းၵၢၼ်ၵေႃႇသၢင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပိူၼ်ႈၵေႃႈမီးလွင်ႈဢဝ်သၢႆၾႆးမႃးဝႆႉဝႃႈသင်ဝႃႈ ႁဵတ်းၼႆ ႁဵတ်းၸိူင်ႉၼၼ်ၶႃႈၵႂႃႇၼႆ။ ၵမ်းၼႆႉ တွၼ်ႈထီႉ 2 ၶႃႈ ဢၼ်ပဵၼ်ယၢမ်းၼၼ်ႉၶႃႈလူး သမ်ႉပဵၼ်ၸိူင်ႉႁိုဝ်ၵႂႃႇလႃႇၼႆၶႃႈ။ မိူဝ်ႈဝႃႈၵူၼ်းဢၼ်လၢႆလၢႆၵေႃႉ တီႈဢၼ်ၶဝ်ႈမႃးၼၼ်ႉၶႃႈၼႃ ၶဝ်ၵေႃႈၶဝ်ႈမႃးႁႃယၢမ်းၶႃႈ။ ႁဵဝ်ၵေႃႈဢမ်ႇလၢတ်ႈဢီႈသင် ဢမ်ႇဢုပ်ႇဢမ်ႇဢူဝ်းဢီႈသင်ၶႃႈ။ ၵေႃႈဢဝ်တၢင်းဢဵၼ်ႁႅင်း ႁဵဝ်ၵေႃႈႁဵတ်းတီႈယၢမ်းၼၼ်ႉၵမ်းလဵဝ်ၶႃႈ။ လိူဝ်သေၼၼ်ႉၵေႃႈ ဢဝ်တၢင်းၶိူင်ႈၽႃႉဝႃႈသင်ဝႃႈ တီႈၶဝ်ႁၢင်ႈႁႅၼ်းမႃးၼၼ်ႉၶႃႈၼႃ လွၵ်ႇငိုတ်ႈၶႃႈ။ ၵမ်းၼၼ်ႉၵေႃႈ ၺွပ်းယၢမ်းၶႃႈ မတ်ႉတိၼ်မတ်ႉမိုဝ်းၸိူင်ႉၼႆ ထိုင်တီႈယၢမ်းၼၼ်ႉတႄႉ ဢမ်ႇၸၢင်ႈတူင်ႉၸၢင်ႈၼိုင် ဢမ်ႇၸၢင်ႈယွၼ်းတၢင်းၸွႆႈထႅမ်တီႈၽူႈလႂ်ၽႂ်ၼေႃႈ။ ႁဵတ်းၼၼ် ၵမ်းၼႆႉ ဝၢႆးႁႂ်ႈၶဝ်ၸတ်းၵၢၼ်တီႈယၢမ်းယဝ်ႉၵႂႃႇယဝ်ႉၶႃႈ ၸိူဝ်းၶဝ်ၼၼ်ႉၼႆၵေႃႈ မုင်ႈၸူး ၵႂႃႇထွၼ် ၵႂႃႇၸၼ်ဢဝ်သၢႆၾႆးဢၼ်မႂ်ႇ တင်းၼမ်တင်းလၢႆ ၼႂ်းပိုၼ်ႉတီႈၼၼ်ႉမႃးၶႃႈ။ ၵမ်းၼႆႉ ၽိူဝ်ႇဝႃႈၶဝ်ထွၼ်ဢွၵ်ႇမႃးလႆႈယဝ်ႉၼႆၵေႃႈ တေႃႉၶိုၼ်းၵႃးၶဝ် ၵႃးၶဝ်ဢၼ်ၵိုတ်းဝႆႉယူႇတၢင်းၼွၵ်ႈၼၼ်ႉၶႃႈၼႃ ဝႆးၼႃႇၼႆၶႃႈၼေႃႈ။ ဢမ်ႇႁိုင်သင်ၼႆ ၸိူဝ်းၶဝ်ၼႆၵေႃႈ လႆႈတေႃႉတၢင်ႇဢဝ်သၢႆၾႆးၼၼ်ႉၵႂႃႇၶႃႈ။ ၵမ်းၼႆႉ မႃးထႅင်ႈတွၼ်ႈထီႉ 3 ၶႃႈ လူႉသုမ်းၵႂႃႇၵႃႈႁိုဝ်လႃႇၼႆ လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵူတ်ႇထတ်းၶူဝ်းၶွင် တီႈဢၼ်ပိူၼ်ႈ ဢၼ်သိမ်းဝႆႉဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ႁႄႉလႄႈ လႆႈႁူႉဝႃႈ သၢႆၾႆး ထုၵ်ႇၺႃးလွမ်ဢဝ်ၵႂႃႇၼႆႉ တင်းၼမ်ၸိူင်ႉၼႆ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းတင်းမူတ်းတႄႉၵေႃႈ တေတူၵ်းယူႇမွၵ်ႈ 600,000 ဝၢတ်ႇၶႃႈ။ ဢမူႉဢၼ်ၼႆႉၼႆႉၶႃႈၼႃ ၵူၼ်းတင်းၼမ်တင်းလၢႆ ၵူၼ်းဝၢၼ်ႈၼႂ်းပိုၼ်ႉတီႈၶဝ်ၼႆႉ ပိူၼ်ႈတူၵ်းၸႂ်ပဵၼ်တႄႉပဵၼ်ဝႃႈယဝ်ႉ ႁဵတ်းၸိူင်ႉၼႆဢေႃႈ။ ယွၼ်ႉဝႃႈ ပိူင်ပဵၼ်ပွၵ်ႈၵမ်းၼႆႉ မၼ်းၸႂ်ႈလႄႈဝႃႈ လၵ်ႉယူဝ်းယူဝ်းၵႃႈၼၼ်ႉၵူၺ်းၼေႃႈ။ မၼ်းမိူၼ်ၸိူင်ႉဝႃႈၸူၼ်ၸိူင်ႉၼႆ ပီႈၼွင်ႉ မိူၼ်ၸိူင်ႉဝႃႈ ၵူၼ်းလၢႆၵေႃႉမႃးႁႄႉၵေႃႈ ႁၼ်ၵူၼ်း မၼ်းမီးလွင်ႈႁဵတ်းတီႈယၢမ်းဝႃႈသင်ဝႃႈ ႁဵတ်းၸိူင်ႉၼႆ ပႃးၼႆၶႃႈၼေႃႈ။ တၢင်းထႆးတႄႉၵေႃႈ တေႁွင်ႉဝႃႈ รปภ. ၶႃႈ ၾၢႆႇဢဝ်ႁူမ်ႇလူမ်ႈ ႁဵတ်းၸိူင်ႉၼႆၶႃႈဢေႃႈ။ မၢင်ၵေႃႉၼႆႉ ပေႃးဝႃႈႁွင်ႉယၢမ်းၼႆ ၶဝ်ၵေႃႈဢမ်ႇပေႃးၸိူၵ်ႈမိူၼ်ၵၼ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈ ၼႆႉၵေႃႈ တေလႆႈဝႃႈ ပဵၼ်လွင်ႈႁဵတ်းတၢင်းသၢင်ႈ တီႈဢၼ်ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ ၵူဝ်ၵူဝ်ႁႄႁႄသေၵေႃႈ ႁၼ်ထိုင်ဝႃႈ ဢမ်ႇမီးလွင်ႈၵူဝ်ပၵ်းပိူင်မၢႆမီႈ ႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ ႁဝ်းၶႃႈမႃးထႅင်ႈ တွၼ်ႈထီႉ 4 ၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁႃသၢၵ်ႈသေႇလၵ်းထၢၼ်မၼ်းႁႄၵေႃႈ ၸွမ်းႁႃတူဝ် ၵူၼ်းလၵ်ႉၸိူဝ်းၼႆႉ ႁဵတ်းၸိူင်ႉၼႆၼေႃႈ။ ယူႇတီႈၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း ႁူင်းၽလိၵ်ႈဝၢၼ်ႈပိုင်ႈၶႃႈ ႁူမ်ႈပႃးတင်းၾၢႆႇၵဵဝ်ႇၶွင်ႈၶဝ်ၶႃႈၼေႃႈ ၵေႃႈလႆႈဢဝ်ဢဵၼ်ႁႅင်းတင်းၼမ်သေၵေႃႈ ၸွမ်းၵူတ်ႇထတ်းတူၺ်း ၵွင်ႈထၢႆႇ CCTV ၵူႈသဵၼ်ႈတၢင်း ဢၼ်ယူႇႁိမ်းႁွမ်း ၸိူဝ်းၼၼ်ႉ ႁဵတ်းၸိူင်ႉၼႆၼေႃႈ။ ၸဝ်ႈၼႃႈတီႈၶဝ်ၵေႃႈ ၸႂ်ႉၶၢဝ်းယၢမ်းလၢႆၸူဝ်ႈမူင်းယူႇၶႃႈၼႃ ဝႃႈၵႃးဢၼ်ၼႆႉ ၵႂႃႇတီႈလႂ်သင်သိင် ၸိူင်ႉႁိုဝ်ၶႃႈၼေႃႈ တိတ်းတၢမ်းတူၺ်းပႃး သဵၼ်ႈတၢင်းတီႈဢၼ်ၶဝ်တူင်ႉၼိုင်ၵႂႃႇ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈ။ ႁႄႉၵေႃႈ ၶၢဝ်းယၢမ်းသိုပ်ႇမႃး မိူဝ်ႈဝၼ်းထီႉ 6 လိူၼ်ထူၼ်ႈ 6 ၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁူပ်ႉထူပ်းႁၼ်ၵႃးဢၼ်လီထၢင်ႇထိူမ်ၶႃႈ။ ၼေႃႈ ၶေႃႈလတ်းၽၢၼ်ႇသဵၼ်ႈတၢင်း ဝၢၼ်ႈသူရသၵ်ႉ ၽၼ်းသရဵတ်ႇၼွၵ်ႉၼေႃႈ ၵမ်းၼႆႉၵေႃႈ ၵူၺ်ႉၶဝ်ႈၵႂႃႇတီႈ လၢၼ်ႉႁပ်ႉသိုဝ်ႉၶွင်ၵဝ်ႇတီႈၼိုင်ႈ ႁဵတ်းၸိူင်ႉၼႆ မိူဝ်ႈၵူတ်ႇထတ်းႁူပ်ႉထူပ်းႁၼ်ယဝ်ႉၼႆၼေႃႈ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸွမ်းပၵ်းတႃတူၺ်း ၸွမ်းပၵ်းတႃတူၺ်းႁေ လႄႈ ဢဝ်ဢဵၼ်ႁႅင်းၶဝ်ႈၵူတ်ႇထတ်းၼႂ်းပိုၼ်ႉတီႈ သွႆးၶဝ်ၼွႆႉ 7 ဢိူင်ႇတႃႈသိတ်ႇ ၸႄႈဝဵင်းပလူၵ်ႇလႅင်း ၸႄႈတွၼ်ႈရယွင်း ႁဵတ်းၼႆဢေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ၶဝ်ႈၼႂ်းပိုၼ်ႉတီႈၼၼ်ႉၶႃႈ ၵေႃႈႁူပ်ႉထူပ်းႁၼ်ၵႃးဢၼ်လီထၢင်ႇထိူမ် ႁေႃႈမႃးဢဝ်လီလီႁဵတ်းၼႆ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ မိူၼ်ၸိူင်ႉဝႃႈ ႁဵတ်းႁၢမ်ႈပိူဝ်ႈတႃႇၶဝ်ႈၵူတ်ႇထတ်းၵမ်းလဵဝ်ႁဵတ်းၼႆ တီႈၼႂ်းၵႃးၼၼ်ႉ ႁူပ်ႉထူပ်းႁၼ် ၵူၼ်းမိူင်းႁူမ်ႈတုမ် ဢႃႇယု 34 ပဵၼ်ၵူၼ်းႁေႃႈၵႃးမၼ်း ယဝ်ႉၵေႃႈမီးပႃးၼၢင်းယိင်းသၢဝ် လႄႈ ယၢတ်ႈပီႈၼွင်ႉထႅင်ႈၵေႃႉၼိုင်ႈၶႃႈ ဢုမ်ႈတင်းလုၵ်ႈဢွၼ်ႇႁေမႃးၸွမ်း ႁဵတ်းၸိူင်ႉၼႆ ၸိူဝ်းၶဝ်တင်းမူတ်းၵေႃႈ ထုၵ်ႇၺႃးၵုမ်းတူဝ်ဝႆႉႁေလႄႈ ဢဝ်ၵႂႃႇတွင်ႈၵႂႃႇထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တီႈႁူင်းပလိၵ်ႈဝၢၼ်ႈပိုင်းၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်ၸဝ်ႈၼႃႈတီႈၶဝ် ၺွပ်းလႆႈယဝ်ႉ ၽွင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ၵမ်းၼႆႉ ပိူၼ်ႈၵေႃႈထၢမ်ၼေႃႈ ထၢမ်ဝႃႈပဵၼ်ၸိူင်ႉႁိုဝ်ၸိူင်ႉႁႃ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ဢၼ်ၸိူဝ်းၶဝ်ၼၼ်ႉၼႆႉၵေႃႈ ပိုတ်ႇသူပ်းပိုတ်ႇၵႂၢမ်းႁေၵေႃႈ ပၼ်ၶေႃႈမုၼ်းၵဵဝ်ႇၵပ်းလူၺ်ႈလွင်ႈ ၵူၼ်းၼႂ်းၸုမ်းၶဝ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိူဝ်းၶႂၢၵ်ႈၶႃႈ တိူဝ်းၸွပ်ႇႁႃ ၸွမ်းႁႃႁေၵေႃႈ တီႉၺွပ်းၵုမ်းတူဝ်လႆႈထႅင်ႈသၢမ်ၵေႃႉၶႃႈ။ ႁူမ်ႈတေႃႇထိုင်မိူဝ်ႈဝႃးၼႆႉ ၽူႈမီးပုၼ်ႈၽွၼ်းၶဝ် ၺွပ်းလႆႈယဝ်ႉ သီႇၵေႃႉ ႁဵတ်းၸိူင်ႉၼႆဢေႃႈ။ ၼိုင်ႈၼႂ်းၼၼ်ႉၼႆႉၵေႃႈ ပဵၼ်ၵူၼ်းႁေႃႈၵႃး တီႈဢၼ်ၸႂ်ႉၵႂႃႇတေႃႉသၢႆၾႆးၼၼ်ႉၶႃႈ။ ထႅင်ႈသွင်ၵေႃႉသမ်ႉ ထုၵ်ႇၺႃးတီႉၺွပ်း ၼႂ်းပိုၼ်ႉတီႈ ၸႄႈဝဵင်းဝၢၼ်ႈပိုင်းၶႃႈ။ ၸိူဝ်းၶဝ်တင်းမူတ်းၼႆႉၵေႃႈ ယွမ်းႁပ်ႉဢေႃႈဝႃႈ ၶဝ်ၼၼ်ႉမီးသုၼ်ႇႁူမ်ႈ ၼႂ်းလွင်ႈႁဵတ်းတၢင်းသၢင်ႈပိူင်ပဵၼ် ပွၵ်ႈၵမ်းၼႆႉတႄႉ။ သိုဝ်ႇၶၢဝ်ႇထႆးၼႆႉ ပိူၼ်ႈၸႂ်ႉထွႆႈၵႂၢမ်းဝႃႈ ၵႂႃႇၸူၼ်ၼႆၵမ်းလဵဝ်ၼေႃႈ ၵႂႃႇၸူၼ်ဢဝ်သၢႆၾႆးၼႆ ပွၵ်ႈၵမ်းၼႆႉတႄႉ ႁဵတ်းၼႆ။ ၵမ်းၼႆႉ ဝၢႆးလင်သေၶဝ်ႁပ်ႉပၢၵ်ႇယဝ်ႉၶႃႈၼေႃႈ တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉၶႃႈ ၵႂႃႇၸီႉတီႈသႅင်ႇလၢၼ်ႉႁပ်ႉသိုဝ်ႉၶူဝ်းၶွင်ၵဝ်ႇ ၼႂ်းပိုၼ်ႉတီႈ ဢိူင်ႇၶဝ်ၶၼ်သူင်ႇ ၸႄႈဝဵင်းသီႇရႃႇၶျႃး ၼၼ်ႉၵေႃႈပဵၼ်ပိုၼ်ႉတီႈဢၼ်ၸိူဝ်းၶဝ်ဢဝ်သၢႆၾႆးၼႆႉ သၢႆၾႆးတီႈဢၼ်ၶဝ်လွမ်ဢဝ်မႃးၼႆႉ ၵႂႃႇၶၢႆၸိူင်ႉၼႆၼေႃႈ။ ၵမ်းၼႆႉ ၸိူဝ်းၶဝ်ၼႆႉၵေႃႈ ၸီႉႁေၵေႃႈ ယိုၼ်ယၼ်တေႃႇၼႃႈၸဝ်ႈၽူႈမီးပုၼ်ႈၽွၼ်းၶဝ်ဝႃႈ ၶူဝ်းၶွင်ဢၼ်ၼႆႉ ၸိူဝ်းၶဝ်ၼႆႉ ဢဝ်မႃးၶၢႆတီႈၼႆႈတႄႉတႄႉၶႃႈ ႁဵတ်းၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း သဵၼ်ႈတၢင်းၵၢၼ်ငိုၼ်း လႄႈ လွင်ႈႁပ်ႉသိုဝ်ႉၶူဝ်းၶွင် ဝႃႈသင်ဝႃႈ ႁဵတ်းၸိူင်ႉၼႆၵႂႃႇထႅင်ႈၼေႃႈ။ ၵမ်းၼႆႉ မႃးထွမ်ႇလႆႈထႅင်ႈတွၼ်ႈၼိုင်ႈၶႃႈ။ လႆႈႁူႉဝႃႈ မိူဝ်ႈလဵဝ်ၼႆႉ ၵိုတ်းထႅင်ႈႁူဝ်ၼႃႈၶဝ်ဝႃႈ ဢၼ်ပၢႆႈဝႆႉယူႇ ႁဵတ်းၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ ၽူႈမီးပုၼ်ႈၽွၼ်းၶဝ် တေတီႉၺွပ်းၵုမ်းတူဝ်လႆႈသီႇၵေႃႉယဝ်ႉ ဝႃႈၼႆသေတႃႉ ၵူၺ်းၵႃႈဝႃႈ ဢမူႉၼႆႉ ဢမ်ႇပႆႇယဝ်ႉၼႃႇ။ ယွၼ်ႉဝႃႈ မၼ်းယင်းတိုၵ်ႉမီးၽူႈၶဝ်ႈၸုမ်းၶဝ်ထႅင်ႈယူႇလၢႆၵေႃႉ ဢၼ်ပၢႆႈဝႆႉ ႁဵတ်းၼႆဢေႃႈ။ ႁူမ်ႈပႃးထိုင်ၵူၼ်းၸၢႆး တီႈဢၼ်ထုၵ်ႇလၢတ်ႈဝႃႈ ပဵၼ်ႁူဝ်ၼႃႈၸုမ်း ပဵၼ်ၸုမ်း ႁဵတ်းၼႆဝႃႈၼႆ။ ၽူႈမီးပုၼ်ႈၽွၼ်းၶဝ်ၵေႃႈ ယုမ်ႇဝႃႈ မၼ်းၸၢႆးၼၼ်ႉ ပဵၼ်ၽူႈဝၢင်းၽႅၼ် ပႆႇယဝ်ႉၵေႃႈ သင်ႇၵၢၼ်တင်းမူတ်း။ မိူဝ်ႈလဵဝ်ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်တင်းသၢၵ်ႈသေႇလၵ်းထၢၼ်မၼ်းႁေ ပိူဝ်ႈတႃႇၸွမ်းဢဝ်တူဝ် မႃးပၼ်တူတ်ႈတၢမ်ႇၵႂႃႇ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ယုမ်ႇဝႃႈ ၸိူဝ်းၶဝ်ၼႆႉ လႅပ်ႈတေယၢမ်ႈႁဵတ်းမႃးယဝ်ႉ လၢႆတီႈ ႁဵတ်းၸိူင်ႉၼႆၶႃႈၼႃႇ။ ၸွမ်းၼင်ႇတူၺ်းၸွမ်းသၢႆငၢႆငဝ်းလၢႆး ၶေႃႈမုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ယုမ်ႇဝႃႈ ၸုမ်းၶဝ်ၼႆႉ လႅပ်ႈတေ ဢမ်ႇၸႂ်ႈဝႃႈ ႁဵတ်းပွၵ်ႈၵမ်းၼႆႉ ပွၵ်ႈလဵဝ်ၵူၺ်း၊ ၵူၺ်းၵႃႈဝႃႈ လႅပ်ႈတေယၢမ်ႈႁဵတ်းမႃးလၢႆပွၵ်ႈယဝ်ႉၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢၼ်ပိူၼ်ႈၵေႃႈတူၺ်းသၢၵ်ႈသေႇလၵ်းထၢၼ်မၼ်းၼၼ်ႉၶႃႈၼႃႇၼေႃႈ ယၢမ်ႈတေမီးလွင်ႈႁဵတ်းတၢင်းသၢင်ႈၸိူင်ႉၼႆမႃး ၼႂ်းလၢႆပိုၼ်ႉတီႈၼေႃႈ ဝႃႈႁဵတ်းၼႆယဝ်ႉၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၶျွင်ႈ 3 ႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ ယဝ်ႉၵေႃႈ ၶေႃႈမုၼ်းဢၼ်လုၵ်ႉမႃးတီႈႁူင်းပလိၵ်ႈဝၢၼ်ႈပိူင်း ၸႄႈတွၼ်ႈၶျူၼ်းပူႇရီႇ ဝႃႈႁဵတ်းၸိူင်ႉၼႆၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ လွင်ႈၼႆႉ ပီႈၼွင်ႉႁႅင်းၵၢၼ်တႄႉၵေႃႈ ဢွၼ်ၵၼ်မႆႈၸႂ်ဝႆႉယူႇထႅင်ႈယဝ်ႉၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈ ၶဵင်ႈၶႅင်ၵူတ်ႇထတ်းယူႇယဝ်ႉ။ သမ်ႉမီးၶၢဝ်ႇငၢဝ်းၸိူင်ႉၼႆဢွၵ်ႇမႃးထႅင်ႈႁေ တေဢွၼ်ၵၼ်ယူႇယၢပ်ႇထႅင်ႈယဝ်ႉႁိုဝ် ႁဵတ်းၼႆၼႃႇၼေႃႈ။ ပိူၼ်ႈၵေႃႈႁၼ်ထိုင်ဝႃႈ လွင်ႈၼႆႉမၼ်းပဵၼ်လွင်ႈတီႈဢၼ်လီတူၵ်းဢူၵ်းတူၵ်းၸႂ်ၼႃႇၼေႃႈ။ မၼ်းမိူၼ်ၸိူင်ႉဝႃႈ မီးပဵၼ်ၸုမ်းႁေၵေႃႈ ၵႂႃႇလၵ်ႉၵႂႃႇၸူၼ်ဢဝ်သင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၸိူဝ်းၶဝ်ႁိုဝ်ႁတ်းၼၼ်ႉ ႁိုဝ်ပေႉမႃးႁတ်းဝႃႈႁင်ဝႃႈ ႁဵတ်းၼႆၼႆ ပီႈၼွင်ႉၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။